လၵ်းလဵၼ်ႇတီႈပွၵ်ႉသွင်ၼႆႉၶႃႈၼေႃႈ မိူဝ်ႈၼၢင်းၸဝ်ႈၶွင်မၼ်း ပိုတ်ႇၵႃႈမၼ်းဝႆႉ 990 သႅၼ်ၼႆႉၼႄႇ တေမီးႁူဝ်ႉဢုတ်ႇသွင်ၼႃႈၵူၺ်း။ တႄႇဝႃႈ မီးပီႈၼွင်ႉပၼ် 700 ၼႆၵေႃႈ ၸဝ်ႈမၼ်းယင်းဢမ်ႇပွႆႇၶႃႈၼႃႇ။ တေႃႈလဵဝ်ၼႆႉ ၶိုၼ်းမႃးႁဵတ်းႁူဝ်ႉဢုတ်ႇထႅင်ႈၼႃႈႁေၵေႃႈ ၶိုၼ်းမႄးလူတ်းယွမ်းၵႃႈၶၼ် 790 သႅၼ်ၼႆၶႃႈဢေႃႈ။ သင်ဝႃႈလႆႈၸႂ်ထုၵ်ႇၸႂ်ယူႇၼႆတႄႉၵေႃႈ ပီႈၼွင်ႉပၼ်တူၺ်းၶၼ်မၼ်းလႄႈ သဵတ်ႈတူၺ်းၶၼ်မၼ်းထႅင်ႈလႆႈယူႇၶႃႈၼေႃႈ။ တေမီးႁူဝ်ႉဢုတ်ႇသၢမ်ၼႃႈဝႆႉယဝ်ႉလႄႈ တၢင်းၵႂၢင်ႈမၼ်းၼႆႉ တၢင်းၼႃႈတေမီး 56 တၢင်းယၢဝ်းမၼ်းသမ်ႉတေမီး 60 ပေႇၼႆၶႃႈ။ တေၸမ်ၵၼ်တင်းၵျွင်းႁူဝ်ဝဵင်းၵူၺ်းၶႃႈၼေႃႈ။ သဵၼ်ႈတၢင်းမႃးမၼ်းတႄႉၵေႃႈ တေမႃးတႂ်ႈဝၢင်းပိတ်ႉမၢၵ်ႇၼင်ၼၼ်ႉၶႃႈ။ တေပဵၼ်သဵၼ်ႈ ၼႆႉၵေႃႈတေပဵၼ်သဵၼ်ႈတၢင်းတၢင်ႉယၢၼ်းၼွင်ၽႃၼႆၶႃႈၼေႃႈ။ ႁဝ်းၶႃႈတေလႆႈငွၵ်းၶဝ်ႈမႃးၵိဝ်ႇဢၼ်တီႈမီးဝၢင်းပိတ်ႉမၢၵ်ႇၼင်ၼႆၶႃႈဢေႃႈ။ ပွၵ်ႉသွင်ၼႆႉၼႄႇ တေမီးပီႈၼွင်ႉၶႅၵ်ႇလႆႈၸႂ်ထုၵ်ႇၸႂ်ၼမ်တႄႉတႄႉၼႆၶႃႈ။ ယွၼ်ႉဝႃႈမၼ်းမီးဢတႃႇၶျႅတ်ႉၼမ်ႉလႆႈငၢႆႈၼႆၶႃႈၼေႃႈ ၶုတ်းလႆႈၼမ်ႉမေႃႇၼႆၶႃႈ။ ဢွၼ်တၢင်းၼႆႉၼႄႇ ၸဝ်ႈမၼ်းတေတမ်းၶၢႆဝႆႉ 990 သႅၼ်ၼႆႉၼႄႇ တေမီးႁူဝ်ႉဢုတ်ႇသွင်ၼႃႈဝႆႉၶႃႈၼေႃႈ။ တေႃႈလဵဝ်ၼႆႉၼႄႇ သမ်ႉတေႁဵတ်းဝႆႉႁူဝ်ႉဢုတ်ႇထႅင်ႈၼႃႈလႄႈ သမ်ႉလူတ်းယွမ်းၵႃႈၶၼ်မၼ်းထႅင်ႈၼႆၶႃႈ။ ယွၼ်ႉပိူဝ်ႈဝႃႈလူဝ်ႇၸႂ်ႉငိုၼ်းလႄႈၼႄႇ တမ်းၶၢႆဝႆႉ 790 သႅၼ်ဝႆႉၶႃႈၼေႃႈ။ ႁဝ်းၶႃႈလူဝ်ႇမႃးသႂ်ႇႁူဝ်ႉဢုတ်ႇထႅင်ႈၼႃႈလႄႈ သႂ်ႇၽၵ်းတူဝၢင်းလဵၵ်းမၼ်းၵူၺ်းယဝ်ႉၶႃႈ။ ၶႃႈၼေႃႈ။ ပေႃးၶဝ်ႈမႃးတီႈၼၼ်ႈၼႆႉ 1 မိၼိတ်ႉၵေႃႈ မီးတီႈထိုင်လွၵ်းလိၼ်ၵၼ်ၼႆၶႃႈ။ ၼမ်ႉၼႆႉၵေႃႈ ၶုတ်းလႆႈၼမ်ႉမေႃႇၶႃႈၼေႃႈ။ 790 သႅၼ်ၼႆႉ တေလႆႈဝႃႈ တီႈပွၵ်ႉသွင်ၼႆႉ ႁႂ်ႈမၼ်းပႃးႁူဝ်ႉၸိူင်ႉၼႆႁေ ပၢင်ႇပၢင်ႇပဵင်းပဵင်းၼေႃႈ။ ႁၢင်ႈလီမိူၼ်ၼၼ်ၼႆႉ တေလႆႈဝႃႈ ၵႃႈၶၼ်သၢင်ႇထုၵ်ႇတႄႉၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ်သူၼ်ၸႂ်ၼႆ ၼႅတ်ႈမႃးလႄႇတူၺ်းတၢင်းၼွၵ်ႈမၼ်းဝႆးဝႆးၶႃႈၼႃႈ။ ၵႃႈၶၼ်သၢင်ႇထုၵ်ႇတႄႉၶႃႈ။